ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ သိုၵ်းလႄႈၵူၼ်းမိူင်း ၵူၼ်းမိူင်းလႄႈသိုၵ်း ၼႆၶႃႈၼေႃႈ။ ဢၼ်လႂ်ပဵၼ်ယႂ်ႇလိူဝ်ဢၼ်လႂ် ၼႆၶႃႈၼေႃႈ။ ပေႃးဢဝ်တၢင်းသိုၵ်းႁဝ်းၶႃႈဝႃႈၼႆ ၵူၼ်းမိူင်းၼႆႉလမ်ႇလွင်ႈ ၵူၼ်းမိူင်းၼႆႉလွင်ႈယႂ်ႇ ၼႆၶႃႈၼေႃႈ။ ပေႃးဢဝ်တၢင်းၵူၼ်းမိူင်းဝႃႈ သိုၵ်းၼႆႉလမ်ႇလွင်ႈ သိုၵ်းၼႆႉလွင်ႈယႂ်ႇ ၼႆၶႃႈၼေႃႈ။ ၵူၺ်းၵႃႈ လမ်ႇလွင်ႈယူႇတင်းသွင်မဵဝ်း လွင်ႈယႂ်ႇယူႇတင်းသွင်မဵဝ်းမိူၼ်ၵၼ် ၼႆၶႃႈ ပီႈၼွင်ႉၶႃႈၼေႃႈ။ မၼ်းမိူၼ်ၸိူင်ႉၼင်ႇမိုဝ်းႁဝ်းၶႃႈၼေႃႈ။ မိုဝ်းႁဝ်း ၶွၼ်ႇသၢႆႉၵေႃႈလီ ၶွၼ်ႇၶႂႃၵေႃႈလီၶႃႈၼေႃႈ။ ၵူၼ်းႁဝ်းၼႆႉ ၼိုင်ႈၵေႃႉၼႆႉ ႁဝ်းၶႃႈလူဝ်ႇလႆႈမီး ဢင်ႇၵႃႇလၵ်ႉၶၼႃႇ တဵမ်ထူၼ်ႈၶႃႈၼေႃႈ။ မိုဝ်းႁဝ်းၶႃႈ မီးၶွၼ်ႇသၢႆႉလၢႆလၢႆ မီးၶွၼ်ႇၶႂႃၵေႃႈ သမ်ႉဢမ်ႇလႆႈၶႃႈၼေႃႈ။ မီးၶွၼ်ႇၶႂႃလၢႆလၢႆ မီးၶွၼ်ႇသၢႆႉၵေႃႈ ဢမ်ႇလႆႈ ၼႆၶႃႈၼေႃႈ။ ပေႃးဝႃႈ မိုဝ်းႁဝ်းသွင်ၶွၼ်ႇၼႆႉ ယင်းလီယူႇ ပေႃးၼႆၸိုင် ႁဝ်းႁဵတ်းၵၢၼ်သင်ၵေႃႈ လႆႈမူတ်းၶႃႈၼေႃႈ။ ႁဝ်းမႃးတူၺ်း ဢင်ႇၵႃႇလၵ်ႉၶၼႃႇ တီႈတူဝ်ၵူၼ်းႁဝ်းၼႆႉၼႆ မိုဝ်းၵေႃႈမီးသွင်ၶွၼ်ႇ ၶႃၵေႃႈမီးသွင်ၶွၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ ၶႃႁဝ်းၼႆႉ ၶၢင်ႈလႂ်ၶၢင်ႈၼိုင်ႈ မၼ်းၶၢတ်ႇၵႂႃႇယဝ်ႉၼႆၵေႃႈ ပႆၵေႃႈဢမ်ႇပႆလႆႈၶႃႈၼေႃႈ။ ပႆလႆႈသေတႃႉ တေလႆႈတွၵ်ႇၶႄႉတွၵ်ႇၶႄႉၵႂႃႇ တူၺ်းၵေႃႈဢမ်ႇႁၢင်ႈလီ ႁိုဝ်ႉၵေႃႈႁိုဝ်ႉ ၼႆၶႃႈၼေႃႈ။ ၵေႃႉဢၼ်တီႈပဵၼ်ၼၼ်ႉၶႃႈၼႃႇ မၼ်းမိူၼ်ၼႆၶႃႈ။ မၼ်းၵေႃႈလမ်ႇလွင်ႈယူႇတင်းသွင်ၽၢႆႇ လမ်ႇလွင်ႈယူႇၵူႈမဵဝ်းၶႃႈၼေႃႈ။ မၢၵ်ႇတႃႁဝ်းၶႃႈမီးသွင်ၶွၼ်ႇ ၶူႈလင်ႁဝ်းမီးသွင်ႁူး ႁူႁဝ်းမီးသွင်ဢၼ် ၼႆၶႃႈၼေႃႈ။ ၼႂ်းတူဝ်ၵူၼ်းႁဝ်းၼႆႉၶႃႈၼေႃႈ။ ပေႃးမဵဝ်းလႂ်မဵဝ်းၼိုင်ႈၶၢတ်ႇၵႂႃႇၼႆၵေႃႈ ဢင်ႇၵႃႇလၵ်ႉၶၼႃႇတူဝ်ၵူၼ်းႁဝ်းၶႃႈၵေႃႈ ဢမ်ႇႁၢင်ႈလီယဝ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၼင်ႇၵဝ်ႇ ဝၢၼ်ႈမိူင်းၸိူဝ်ႉၸၢတ်ႈၼႆႉၵေႃႈၶႃႈၼႃႇ ပေႃးဝႃႈမၼ်းၶၢတ်ႇၵူၼ်းမိူင်းၼႆၶႃႈၼေႃႈ ႁဝ်းဢမ်ႇဝႆႉၼမ်ႉၼၵ်းၼိူဝ်ၵူၼ်းမိူင်း ဢမ်ႇဝႆႉၵႃႈၶၼ်ၼိူဝ်ၵူၼ်းမိူင်း ႁဝ်းပဵၼ်သိုၵ်းယဝ်ႉ ၵူၼ်းမိူင်းၼႆႉ ႁဝ်းဢမ်ႇဝႆႉၵႃႈၶၼ်ၶဝ် ႁဝ်းမီးၵွင်ႈ မီးၵွင်ႈမီးမၢၵ်ႇ မီးလၢၵ်ႈၼၢၵ်ႈ မီးမိတ်ႈမီးလႅဝ်း မီးၶွၼ်ႉ မီးမူႇမီးၸုမ်း ဢဵၼ်ႁႅင်းသိုၵ်းႁဝ်းမီးၵႃႈၼၼ်ႉၵႃႈၼႆႉ ၵူၼ်းမိူင်းၼႆႉ ဢမ်ႇၶဝ်ႈၶႃႈလွင်ႈၶႃႈလႃႇသင် ၶႂ်ႈဢဝ်တၢႆမိူဝ်ႈလႂ်ၵေႃႈလႆႈ ၶႂ်ႈယွၼ်းၵိၼ်ၶဝ်ႈမၼ်းမိူဝ်ႈလႂ်ၵေႃႈလႆႈ ၼႆၶႃႈၼေႃႈ။ ႁဝ်းဢဝ်ဢႃႇၼႃႇပႃႇဝႃႇႁေ တဵၵ်းတဵင်ၵူၼ်းမိူင်း ၼႆၶႃႈၼေႃႈ။ ၵူၺ်းၼႃႇ ႁဝ်းဢဝ်ဢႃႇၼႃႇပႃႇဝႃႇ တဵၵ်းတဵင်ၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈယူႇသေတႃႉၶႃႈၼေႃႈ။ ၵူၺ်းၼႃႇ ၵူၼ်းမိူင်းၵေႃႈ သမ်ႉတေတၢႆၶႃႈၼေႃႈ။ ပေႃးဝႃႈ ႁဝ်းႁဵတ်းႁၢင်ႈၵူၼ်းမိူင်း ၵူၼ်းမိူင်းၵေႃႈတေတၢႆ။ ယဝ်ႉၵေႃႈ ပိူၼ်ႈၵေႃႈတေယိၼ်းၶၢဝ်ႇဝႃႈ သိုၵ်းၸုမ်းၼၼ်ႉၸုမ်းၼႆႉ မႃးႁဵတ်းႁၢင်ႈၵူၼ်းမိူင်း ၵႃႈၼၼ်ႉၵႃႈၼႆႉဝႃႈ ၵူၼ်းမိူင်းတၢႆၵႂႃႇယဝ်ႉဝႃႈၼႆ ပိူၼ်ႈၵေႃႈတေတူၵ်းၸႂ်လႆႈတိုၼ်ႇႁေ ဢွၼ်ၵၼ်ပၢႆႈၶႃႈၼေႃႈ။ ပၢႆႈယဝ်ႉ တေႁၢမ်းၵႂႃႇတၢင်းဝၢၼ်ႈတၢင်းသူၼ်ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈၵူၼ်းမိူင်းႁဝ်းၶႃႈပၢႆႈယဝ်ႉၼႆၵေႃႈ သိုၵ်းႁဝ်းၶႃႈၵေႃႈ သမ်ႉဢမ်ႇၸၢင်ႈၵႂႃႇၵဵပ်းၶွၼ်ႇၵႃႈလႂ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ၵူၼ်းမိူင်းၼႆႉၵေႃႈ ဢယေးယႂ်ႇလမ်ႇလွင်ႈၼႃႇၼႆၶႃႈၼေႃႈ။ ပေႃးဝႃႈသိုၵ်းႁဝ်းသမ်ႉမႃးတဵၵ်းတဵင်ပေႉၵိၼ်ၵူၼ်းမိူင်းယူႇ ပေႃးဝႃႈၵူၼ်းမိူင်းပၢႆႈၵူၼ်းမိူင်းၼီယဝ်ႉၼႆ ႁဝ်းၶႃႈၵေႃႈဢမ်ႇၸၢင်ႈၵႂႃႇငၢပ်ႈသိုၵ်းၵႃႈလႂ်မႃးႁဵတ်းသိုၵ်းဢဝ်ၼႃႇ။ သိုၵ်းၼႆႉမၼ်းဢမ်ႇၸႂ်ႈဝႃႈယူႇၶဵင်ႇၵမ်ႇၽႃႇလႆႈၶႃႈလူးၼႃႇ မၼ်းၵေႃႈပဵၼ်ၵူၼ်းဢိူဝ်ႈၶႃႈၼႃႇ။ ၵမ်းဝႃႈလူတ်ႉၽႃႇတၢႆ ၵႃးၽႃႇတၢႆ ၵမ်းဝႃႈပိူၼ်ႈယိုဝ်းတၢႆ ၵမ်းဝႃႈပဵၼ်ယေႃးၵႃႇတၢင်းပဵၼ်ႁေတၢႆၼႆ သိုၵ်းၵေႃႈမၼ်းသမ်ႉပဵၼ်ၵူၼ်းဢိူဝ်ႈၶႃႈၼႃႇ မၼ်းၵေႃႈၸၢင်ႈပဵၼ်ယေႃးၵႃႇတၢင်းပဵၼ်ႁေၵေႃႈၸၢင်ႈတၢႆ သိုၵ်းၵေႃႈမၼ်းၸၢင်ႈယွမ်းၵႂႃႇ ပေႃးယွမ်းၵႂႃႇၼႆ သမ်ႉတေလႆႈၵႂႃႇဢဝ်ၵႃႈလႂ်မႃးၼႆၶႃႈၼေႃႈ။ တေလႆႈၵႂႃႇဢဝ်တီႈပေႃႈမႄႈပီႈၼွင်ႉၵူၼ်းမိူင်းမႃးၶိုၼ်းၵူၺ်းၵဝ်ႇ တႃႇတေမႃးႁဵတ်းသိုၵ်းၵေႃႈ လုၵ်ႉတီႈပေႃႈမႄႈပီႈၼွင်ႉၵူၼ်းမိူင်းသေမႃးႁဵတ်းၶႃႈၼေႃႈ။ ယဝ်ႉၵေႃႈ တႃႇတေလဵင်ႉသိုၵ်းၶႃႈၼေႃႈ သမ်ႉလႆႈၵဵပ်းၶဝ်ႈၵဵပ်းၶွၼ်ႇ ၵဵပ်းငိုၼ်းတီႈၵူၼ်းမိူင်းၵူၺ်းၵဝ်ႇၶႃႈၼႃႇ။ ႁဝ်းၼႆႉ ႁဝ်းပဵၼ်သိုၵ်းဢဝ် ႁဝ်းၵျႃႉႁဝ်းၶႅၼ်ႇ ဢဝ်ၵွင်ႈၸီႉဢဝ်ၸမ်ဢဝ် ၵူၼ်းမိူင်းၼႆႉ ဢမ်ႇလိူဝ်လႆႈ ႁဝ်းၵႃႈလႆႈပၼ်ဢႃႈ ႁႂ်ႈၼႆ ၵဵပ်းၶွၼ်ႇၵူၼ်းမိူင်းႁၢဝ်ႈႁၢဝ်ႈႁႅင်းႁႅင်း ၸိူင်ႉၼႆၼႆႉၼႆ ၵူၼ်းမိူင်းႁဝ်းၶႃႈ ဢမ်ႇၶၢမ်ႇလႆႈၶႃႈၼေႃႈ။ ပေႃးဝႃႈၵူၼ်းမိူင်းႁဝ်းၶႃႈ ဢမ်ႇၶၢမ်ႇလႆႈၼႆ တၢင်းလႂ်လွတ်ႈၽေး ပိူၼ်ႈၵေႃႈပၢႆႈၵႂႃႇတၢင်းၼၼ်ႉ၊ မိူင်းထႆးလွတ်ႈၽေး ပိူၼ်ႈၵေႃႈပၢႆႈမႃးတၢင်းမိူင်းထႆး၊ မိူင်းၶႄႇလွတ်ႈၽေး ပၢႆႈၵႂႃႇတၢင်းမိူင်းၶႄႇ ၼႆၶႃႈၼႃႇ။ ၵမ်းလိုၼ်းသုတ်းမႃးၼႆ တွၼ်ႈတႃႇတေၵႅတ်ႇၶႄၵင်ႈၸိူဝ်ႉၸၢတ်ႈႁဝ်း မၼ်းမီးၽႂ်ဢဝ်ၶႃႈၼေႃႈ။ ၵမ်းၼႆႉ ႁမ်ႉဝႃႈ ၵူၼ်းမိူင်းၼႆႉ ႁူမ်ႈႁၵ်ႉမိူင်းတႆးလူင် ပၢႆႈၵႂႃႇတိၵ်းတိၵ်း ပၢႆႈၵႂႃႇမိူင်းထႆးမိူင်းၶႄႇတိၵ်းတိၵ်း ၼႆၼေႃႈ။ ႁမ်ႉၼႄဢပျၢတ်ႈတၢင်းၽိတ်းသႂ်ႇၵူၼ်းမိူင်းၶႃႈၼႃႇ။ မႃးလႄႈ မႃးၶိုၼ်းႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းလႄႈ ႁဵတ်းၼႆ ႁမ်ႉၶိုၼ်းႁွင်ႉၵူၼ်းမိူင်းၼၼ်ႉၶႃႈၼႃႇ။ ၼႆႉ ဢပျၢတ်ႈတၢင်းၽိတ်းမၼ်းယူႇတီႈၽႂ်ၼႆ ဢပျၢတ်ႈတၢင်းၽိတ်းမၼ်း ဢမ်ႇၸႂ်ႈယူႇတီႈၵူၼ်းမိူင်းႁဝ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းႁဝ်းၶႃႈၼႆႉ ၽႂ်သေဢမ်ႇဝႃႈ ၸဵမ်ပိူၼ်ႈၸဵမ်ၶႃႈ ၵေႃႈသေလၢႆၶႃႈ တီႈႁိူၼ်းတီႈႁႆႈတီႈသူၼ်တီႈၼႃး ႁဝ်းယူႇမိူင်းတႆးႁဝ်းၼႆႉ သူၼ်ႁႆႈၼႃးႁဝ်းၵႂၢင်ႈယႂ်ႇၼႃႇ မီးပဵၼ် 10 တိုင်ႇ 20 တိုင်ႇ ႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းမႃးယူႇမိူင်းထႆးၼႆႉ ဢမ်ႇလႆႈၸဝ်ႈႁွင်ႈလဵၵ်ႉလဵၵ်ႉဢွၼ်ႇၵူၺ်း ၼိုင်ႈႁွင်ႈ 1,500 ဝႃႈ 1,800 ဝႃႈ 1,200 ဝႃႈ ႁႂ်ႈၼႆ ဢမ်ႇလႆႈပၼ်ယူႇၵူႈလိူၼ်ၵူႈလိူၼ်ၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ၵူၼ်းသိုၵ်းႁဝ်းၶဝ် ၸုမ်းယိပ်းၵွင်ႈၵၢင်ႇႁဝ်းၶဝ်ၵေႃႈ ယႃႇပေႁႅင်းပႃး ၵွင်ႈၵၢင်ႇလၢၵ်ႈၼၢၵ်ႈႁေ ယွင်ႇဢႃႇၼႃႇဢမ်ႇၼၢတ်ႈၸဝ်ႈၵဝ်ႇႁေ တဵၵ်းတဵင်ပေႉၵိၼ်ၵူၼ်းမိူင်းၼႆၶႃႈၼေႃႈ။ သမ်ႉဝႃႈၵူၼ်းမိူင်းပဵၼ်ၸႂ်ၸုမ်းၼၼ်ႉၸုမ်းၼႆႉဢေႃႈ၊ ၵူၼ်းမိူင်းမႃးဢဝ်သူင်ႇၶဝ်ႈပၼ်ၸုမ်းၼၼ်ႉၸုမ်းၼႆႉဢေႃႈၼႆ ၵူၼ်းမိူင်းၼႆႉ မၼ်းဢမ်ႇလိူဝ်လႆႈၶႃႈၼႃႇ ၼမ်ႉဢမ်ႇလိူဝ်ၽၢႆ ၵႂၢႆးၵေႃႈဢမ်ႇလိူဝ်ဢႅၵ်ႇၼေႃႈ။ မၼ်းၵေႃႈၵႃႈလႆႈပၼ်ၼေႃႈ၊ ၽႂ်ယွၼ်းမႃးၵေႃႈၵႃႈလႆႈပၼ်၊ ၶူဝ်းလၢႆးယွၼ်းမႃးၵေႃႈၵႃႈလႆႈပၼ်၊ ၶူဝ်းၶဵဝ်ယွၼ်းမႃးၵေႃႈၵႃႈလႆႈပၼ်၊ သိုၵ်းဝႃႉယွၼ်းမႃးၵေႃႈၵႃႈလႆႈပၼ်၊ သိုၵ်းပလွင် ၵူဝ်းၵၢင်ႉ ၶၢင် ပဢူဝ်း ၼေႃႈ မၼ်းၼမ်ၼႃႇလူး။ မိူင်းတႆးႁဝ်းၼႆႉ ဢၢၼ်ႇပေႃးဢမ်ႇႁူႉၸၵ်းမဵဝ်းၶႃႈၼႃႇ၊ ၸုမ်းယၢင်ႇဢိင်ၶႃႈ ပေႃးဢမ်ႇႁူႉၸၵ်းမဵဝ်းဢႃႈ မၼ်းၼမ်ၼႃႇ။ ၶၼၢတ်ႈၸဝ်ႈလူတ်ႉၸဝ်ႈၵႃးၼႆႉၼႃႇ တၢင်းမိူင်းတႆးပွတ်းႁွင်ႇၼႆႉ တၢင်းလၢၼ်ႇတၢင်းၵဵၵ်ႉၼႆႉ ၵမ်းမႃး ၵႂႃႇၺႃးၵဵၵ်ႉပလွင်ဝႃႈ၊ ၵမ်းမႃး ၵႂႃႇၺႃးၵဵၵ်ႉၶူဝ်းၶဵဝ်ဝႃႈ၊ ၵႂႃႇၺႃးၵဵၵ်ႉ PDF လွၼ်ႉၵျွင်းဝႃႈ၊ ၵႂႃႇၺႃးၵဵၵ်ႉမၢၼ်ႈဝႃႈ၊ ၵဵၵ်ႉၶၢင်ဝႃႈ ႁႂ်ႈၼႆ မီးပဵၼ်သီႇႁႃႈၵဵၵ်ႉၶႃႈၼႃႇ ပီႈၼွင်ႉၶဝ်။ ၼိုင်ႈၵဵၵ်ႉၼႆႉ သမ်ႉလႆႈပၼ် 3,000 ၶႃႈ ဝႃႈၼႆၼႃႇ။ ပေႃး 3,000 ၼႆၵေႃႈ ႁႃႈၵဵၵ်ႉၼႆႉ ပီႈၼွင်ႉႁဝ်းၶဝ် ဢမ်ႇၸဵၼ်းၸႃးတူၺ်းၶႃႈၼႃႇ။ မိူဝ်ႈလဵဝ်ၼႆႉၼႆႉ မိူင်းတႆးပွတ်းႁွင်ႇၼႆႉ ဢမ်ႇၵုမ်းထိင်းၵၼ်လႆႈယဝ်ႉၼႆၶႃႈၼႃႇ၊ ဢမ်ႇၵုမ်းထိင်းၵၼ်လႆႈဢိတ်းဢႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈ ႁႂ်ႈမႃးႁႄႉႁၢမ်ႈပလွင်ၶဝ် ၶူဝ်းၶဵဝ်ၶဝ် ယႃႇပေတင်ႈၵၼ်ၼၼ်ႉၵၼ်ၼႆၼႆၵေႃႈ ဢမ်ႇႁတ်းႁႄႉႁၢမ်ႈဢႃႈ၊ ဢဵၼ်ႁႅင်းမၼ်းပဵင်းပေႃးၶႃႈၼႃႇ။ ဢၼ်မႃးၼႃႇသမ်ႉ မႃးၼႃႇၸႂ်ၽႂ်ၼႆ ၼႃႇၸႂ်ၵူၼ်းမိူင်းႁဝ်းၶႃႈၼၼ်ႉၶႃႈၼႃႇ၊ ၵူၼ်းမိူင်းႁဝ်းၶႃႈ လႆႈၶၢမ်ႇတၢမ်ႇသိုၵ်းၶႃႈၼေႃႈ။ သင်ၸိူဝ်ႉဝႃႈ သိုၵ်းၼႆႉ မၼ်းမီးၸုမ်းလဵဝ်ၵူၺ်းၼႆၵေႃႈ လႆႈသႂ်ႇတီႈလဵဝ်ၵေႃႈ တင်းၶႅၼ်းယူႇၶႃႈ၊ မီးပဵၼ်လၢႆမူႇလၢႆၸုမ်းၶႃႈၼေႃႈ။ ၼႂ်းၵူၼ်းမိူင်းၼႆႉ ၸွင်ႇဢယေးယႂ်ႇၼႆ ဢယေးယႂ်ႇလမ်ႇလွင်ႈၼႃႇၶႃႈ။ ပေႃးဝႃႈမီးၵူၼ်းမိူင်းယူႇယဝ်ႉ ၼႂ်းပိုၼ်ႉတီႈၼႆၵေႃႈ တေပဵၼ်ဝၢၼ်ႈလဝ်ႇဝၢၼ်ႈႁၢမ်း မိူင်းႁၢမ်း ယၢမ်းမိူင်းႁၢမ်း ႁၢမ်းတေၶိုၼ်ႈတိၵ်းတိၵ်း တေႁူၵ်ႉပဵၼ်လဝ်ႇပဵၼ်ပႃႇ ပဵၼ်ထိူၼ်ႇပဵၼ်ပႃႇၶိုၼ်းၶႃႈၼႃႇ။ ၵူၺ်းၼႃႇ မိူၼ်ၸိူင်ႉၼင်ႇ ပီႈၼွင်ႉၶႄႇၶဝ် ပိူၼ်ႈသမ်ႉလၵ်းလႅမ်ဢႃႈ ႁူႉဝႃႈ မိူင်းတႆးႁဝ်း မၼ်းသုၵ်ႉယုင်ႈဢူၼ်ႈၵဝ်းၼႆ ပီႈၼွင်ႉၶႄႇၶဝ် ပိူၼ်ႈၵေႃႈ ၶဝ်ႈမႃးယူႇၼႂ်းပိုၼ်ႉတီႈ မႃးဢဝ်တီႈၶွင်ၽီၶွင်လၢႆ ၶဝ်တႄႉ ၶဝ်မီးငိုၼ်းၶႃႈလူးၼႃႇ၊ ၶဝ်ပဵၼ်ၸဝ်ႈၶွင်ၵုမ်ႇပၼီႇ ပေႃႇရိသတ်း ဢဝ်ငိုၼ်းမွၼ်ၸုမ်းယိပ်းၵွင်ႈၵၢင်ႇယဝ်ႉ ၶႂ်ႈလႆႈၵႃႈလႂ်ၵေႃႈ ဢဝ်ၵႂႃႇတိၵ်းတိၵ်းၶႃႈၼႃႇ။ ပေႃးဢဝ်ၵႂႃႇတိၵ်းတိၵ်းၼႆၵေႃႈ ပေႃးပဵၼ်ပိူၼ်ႈ ႁဝ်းသမ်ႉဢမ်ႇႁတ်းတိူဝ်ႉ ဢမ်ႇႁတ်းႁႄႉႁၢင်ႈဢဝ်ၶႃႈၼႃႇ။ ပေႃးပဵၼ်ၸၢဝ်းၶိူဝ်းၶႄႇဝႃႈသင်ဝႃႈၼႆ ဢမ်ႇႁတ်းတိူဝ်ႉ ဢမ်ႇႁတ်းႁၢင်ႈလႆႈ။ ၵူၺ်းၼႃႇ ႁဝ်းတႆးႁဝ်းၼင်ႇၵၼ် သမ်ႉၶိုၼ်းပေႉၵိၼ်ၵၼ် တဵၵ်းတဵင်ၵၼ် ႁူလၢႆႁႅမ်တၢႆၵၼ်ၼႆလႄႈ ႁဵတ်းႁႂ်ႈတႆးႁဝ်းၶႃႈ လႆႈပၢႆႈလႆႈၼီ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇတိၵ်းတိၵ်းၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၵူၼ်းမိူင်းၵေႃႈ လမ်ႇလွင်ႈ ဢယေးယႂ်ႇၼႃႇၶႃႈၼေႃႈ။ ပေႃးဢမ်ႇမီးၵူၼ်းမိူင်းၼႆ သိုၵ်းႁဝ်းၶႃႈၵေႃႈ ဢမ်ႇၸၢင်ႈဢဝ်ၵႃႈလႂ်မႃးႁဵတ်းသိုၵ်းၶႃႈၼေႃႈ။ ၵူၺ်းၼႃႇ သိုၵ်းလူး ဢမ်ႇလမ်ႇလွင်ႈႁႃႉ ဢမ်ႇလွင်ႈယႂ်ႇႁႃႉၼႆ သိုၵ်းၵေႃႈ လမ်ႇလွင်ႈ လွင်ႈယႂ်ႇမိူၼ်ၵၼ်ၶႃႈ။ ပေႃးဝႃႈဢမ်ႇမီးသိုၵ်းၼႆၵေႃႈ ဢမ်ႇမီးၽႂ်မႃးၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းႁဝ်းၶႃႈၼႃႇ။ လူဝ်ႇလႆႈၵႅတ်ႇၶႄႁႄႉၵင်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းၸဝ်ႈၵဝ်ႇ လူဝ်ႇလႆႈမီးသိုၵ်း တႆးႁဝ်းၵေႃႈ လူဝ်ႇလႆႈမီးသိုၵ်း။ ၵူၺ်းၼႃႇ သိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆ ဢၼ်ႁဵတ်းမႃးယူႇ ၶၢဝ်းတၢင်း 60 70 ပီၼႆႉ ႁႄႉၵင်ႈလႆႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းၸဝ်ႈၵဝ်ႇယဝ်ႉႁႃႉၼႆ ဢမ်ႇပႆႇႁႄႉလႆႈၶႃႈ ပႆႇႁႄႉလႆႈၶႃႈၼေႃႈ။ ၸွင်ႇၵူၼ်းတႆးႁဝ်းၶႃႈ ထုၵ်ႇလီမီးသိုၵ်းႁႃႉၼႆ ထုၵ်ႇလီမီး။ ၵူၺ်းၼႃႇ မီးယဝ်ႉ ႁႂ်ႈမၼ်းႁႄႉၵင်ႈၵႅတ်ႇၶႄ ၸိူဝ်ႉၸၢတ်ႈၸိူဝ်ႉၶိူဝ်းၸဝ်ႈၵဝ်ႇလႆႈ ဝၢၼ်ႈမိူင်းၸဝ်ႈၵဝ်ႇလႆႈ ႁၼ်ၼႃႇၼႃႇ။ ပေႃးဝႃႈႁဝ်းႁဵတ်းသိုၵ်းယဝ်ႉ ႁဝ်းသမ်ႉဢမ်ႇၵႅတ်ႇၶႄၵင်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းလႆႈၼႆၵေႃႈ သမ်ႉဢမ်ႇထူးသင်။ ပိူၼ်ႈၶႂ်ႈမႃးတီႉမႃးမတ်ႉ မႃးထုပ်ႉမႃးႁႅမ် မႃးပေႃႉမႃးမၢင်ႇၵေႃႈ ပွႆႇပၼ်ပိူၼ်ႈမၢင်ႇဢဝ်ႁဵတ်းၼၼ်။ မိူၼ်ၸိူင်ႉပလွင်ၶဝ် ၵူဝ်းၵၢင်ႉၶဝ် ဢဝ်ၵူၼ်းမိူင်းႁဝ်းၵႂႃႇတၢႆၼႃႇ။ သိုၵ်းတႆးၶူဝ်းၶဵဝ်ႁဝ်း ဢမ်ႇႁတ်းႁႄႉႁၢင်ႈ ဢမ်ႇႁတ်းႁႄႉႁၢမ်ႈ ႁဵတ်းသင်ႁႂ်ႈမဵဝ်းၶႃႈၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇၼႆ ဢမ်ႇမီးသိုၵ်းႁဵတ်းၼႆၵေႃႈ လီယူႇၵမ်းၵဝ်ႇၶႃႈၼႃႇ။ ပေႃးႁဝ်းမႃးဝူၼ်ႉတူၺ်းလီလီၶႃႈၼႃႇ ဢမ်ႇမီးသိုၵ်းႁဵတ်းၼႆ လီၵမ်း၊ မီးသိုၵ်းမၢၼ်ႈမဵဝ်းလဵဝ်ၵေႃႈ လီၵမ်းၶႃႈၼႃႇ။ ပေႃးဝႃႈမီးသိုၵ်းမၢၼ်ႈမဵဝ်းလဵဝ်ယဝ်ႉၼႆ မႃးမိူင်းၼႆႉ မၢၼ်ႈႁဝ်းဢမ်ႇပေႉမၢၼ်ႈယဝ်ႉ ဢၢပ်ႈပၼ်မၢၼ်ႈမူတ်းမူတ်း။ ယႃႇပေႁႂ်ႈမီးသိုၵ်းႁႂ်ႈၸုမ်း။ ၶူဝ်းလၢႆးၵေႃႈဢမ်ႇမီး ၶူဝ်းၶဵဝ်ၵေႃႈဢမ်ႇမီး မၢၼ်ႈၵေႃႈ ဝႃႉၵေႃႈဢမ်ႇမီး ယၢင်ႇၵေႃႈဢမ်ႇမီး ပလွင်ၵေႃႈဢမ်ႇမီး ၵူဝ်းၵၢင်ႉၵေႃႈဢမ်ႇမီးၼႆ ၵိုတ်းမၢၼ်ႈမဵဝ်းလဵဝ်ၵူၺ်းၵေႃႈ မၼ်းၵေႃႈလႅပ်ႈတေသၢၵ်ႈသႃႇၶႃႈ။ ၶႃႈဝူၼ်ႉတူၺ်းတႄႉၶႃႈၼႃႇ။ ႁဝ်းၶႃႈမႃးတူၺ်းၼႂ်းဝဵင်းလူင်လႃႈသဵဝ်ႈၼႆႉ မိူဝ်ႈမၢၼ်ႈၶဝ်ဢုပ်ႉၼႆႉ မၢၼ်ႈၵေႃႈဢမ်ႇပေႃးပေႉၵိၼ်ၵူၼ်းမိူင်းႁၢင်ႈၵႃႈႁိုဝ်။ မၢၼ်ႈမႃးဢုပ်ႉမိူင်းတႆးႁဝ်း ႁဝ်းတင်း 50-70 ပီၼႆႉ မၢၼ်ႈၵႂႃႇယႃႉပၢႆႉလိၵ်ႈတႆးႁဝ်းဝႃႈ ၵႃႈၼၼ်ႉဝႃႈ ၵႃႈၼႆႉဝႃႈၼႆၵေႃႈ သမ်ႉဢမ်ႇယိၼ်းၵဝ်ၶႃႈၼႃႇ။ ၼႆႉ ပေႃးလွင်ႈၶဝ်ၵေႃႈ တိုၵ်ႉႁႃၶိုၼ်းမႃး ၵမ်းဝႃႈ မႃးယႃႉပၢႆႉလိၵ်ႈတႆးႁဝ်းၵႂႃႇ ၵႃႈၼၼ်ႉဝႃႈ ၵႃႈၼႆႉဝႃႈ ဢဝ်ၵႃးၸၢၵ်ႈၵႂႃႇထုၺ်ပႅတ်ႈ ၶုမ်ၸဝ်ႈသိူဝ်ၶၢၼ်ႇၾႃႉဝႃႈ ႁႂ်ႈၼႆ ၶွင်ၵိုၵ်းပိုၼ်းႁဝ်းၼႆႉ မၼ်းမႃးယႃႉ။ ၶႃႈဝႃႈတႄႉ မီးသိုၵ်းမၢၼ်ႈႁႂ်ႈမဵဝ်းလဵဝ်ၵေႃႈ မၼ်းၵေႃႈလီယူႇၶႃႈၼႃႇ။ သၢင်ႈၶွၼ်ႇၵေႃႈ သၢင်ႈတီႈမၢၼ်ႈ ႁဵတ်းၼၼ်ၵူၺ်း။ သင်ၸိူဝ်ႉဝႃႈ လွၼ်ႉၵျွင်းၶဝ် PDF ၶဝ် ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၶဝ် တိုၵ်းၶဝ်မၢၼ်ႈၼႆၵေႃႈ မၼ်းၵေႃႈလီယူႇၵူၺ်းဢေႃႈၶႃႈ။ ၶႃႈတူၺ်းတႄႉတႄႉၶႃႈၼႃႇ။ ၵမ်းၼႆႉ မီးသိုၵ်းလၢႆမူႇလၢႆၸုမ်းႁေၼႆ ၵဝ်ၶႅၼ်တီႈမႂ်း မႂ်းၶႅၼ်တီႈၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် သိုၵ်းတႆးႁဝ်းၶႃႈၵေႃႈ မီးမႃးၵေႃႈ သမ်ႉဢမ်ႇၽွမ်ႉၵၼ် ဢမ်ႇၵႅတ်ႇၶႄၵင်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းပၼ်ႁဝ်းလႆႈၼႆ ႁဵတ်းႁႂ်ႈၸိူဝ်ႉၶိူဝ်းၸိူဝ်ႉၸၢတ်ႈႁဝ်းၼႆႉ တူၵ်းၸူမ်ၵႂႃႇ ၼႂ်းၵႄႈၼႂ်းၵၢင်ႁဝ်းၶႃႈၼေႃႈ။ ယႃႇပေဝႃႈ ႁဝ်းၵႂႃႇတိုၵ်းမၢၼ်ႈၶႃႈ၊ တွၼ်ႈၼင်ႇၸၢဝ်းၶိူဝ်းဢွၼ်ႇၵူၺ်း ႁဝ်းဢမ်ႇပေႉၶဝ်ၶႃႈ။ ဝၼ်းမိူဝ်ႈၼႆႉ ၸၢဝ်းၶိူဝ်းပိူၼ်ႈပူၼ်ႉႁဝ်းၵႂႃႇၶႃႈယဝ်ႉ၊ ပီႈၼွင်ႉဝႃႉၶဝ်ၼႆႉ ပိူၼ်ႈပူၼ်ႉႁဝ်းၵႂႃႇၶႃႈ ၶႃႈၼႃႇၼႃႇ။ တႃႇတေလမ်းၶိုတ်းပီႈၼွင်ႉဝႃႉၶဝ်ၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ ဝၼ်းမိူဝ်ႈၼႆႉ။ ႁဝ်းတေႃႇႁဝ်း ၶူဝ်းလၢႆးၶူဝ်းၶဵဝ်ၵေႃႈ သမ်ႉဢမ်ႇမႅၼ်ႈၵၼ်ႁႄ၊ ၵဝ်ယိုဝ်းမႂ်း မႂ်းယိုဝ်းၵဝ်ႁႄ ၼႆၶႃႈၼေႃႈ။ ၼႆႉႁဵတ်းႁႂ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်း တူၵ်းတႅမ်ႇတူၵ်းယေႃႈႁႅင်းတႄႉတႄႉဝႃႈဝႃႈၶႃႈ။ သင်ၸိူဝ်ႉဝႃႈ ႁဝ်းပွင်ႇၸႂ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉ ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႄႉတႄႉၼႆ ႁဝ်းတေတင်ႈႁႄႉႁၢင်ႈပဵၼ်လၢႆမူႇလၢႆၸုမ်းၶႃႈလႃႈ။ ႁဝ်းၵေႃႈႁဵတ်းၸုမ်းလဵဝ်ၶႃႈလႄႈ ယႃႇပေဢဝ်ၸုမ်းမၼ်းၼမ်ဢႃႈ။ သွင်ၸုမ်းၼႆႉ ၸုမ်းယႂ်ႇယႂ်ႇမႃးႁူမ်ႈၵၼ်ၼႆႉၵေႃႈ ၵျႃႉၼႃႇၶႃႈ။ ပေႃးဝႃႈ ၶူဝ်းလၢႆးၶူဝ်းၶဵဝ် သွင်ၸုမ်းၼႆႉ ႁူမ်ႈၵၼ်လႆႈၵေႃႈ မိူင်းလႃးဢမ်ႇပႆႇမႃး ဢမ်ႇပဵၼ်သင်၊ ပျီႇတူႉၸိတ်ႉႁဝ်း ဢမ်ႇပႆႇမႃး ဢမ်ႇပဵၼ်သင်။ ပေႃးဝႃႈ ႁဝ်းသွင်ၸုမ်းၼႆႉ ႁူမ်ႈၵၼ်ပဵၼ်ဢၼ်လဵဝ်ယဝ်ႉၼႆတႄႉၵေႃႈ ပိူၼ်ႈမီးတီႈၵဵင်ႇၵူဝ် ပိူၼ်ႈမီးတီႈဢၢၼ်းၼႃႇ၊ ပိူၼ်ႈတၢၼ်ႇပၢပ်ႈႁူဝ်ႁဝ်းၵေႃႈ ပိူၼ်ႈဢမ်ႇပၢပ်ႈဢဝ်၊ ပိူၼ်ႈတၢၼ်ႇပေႉၵိၼ်ၵူၼ်းမိူင်းႁဝ်း ပိူၼ်ႈၵေႃႈဢမ်ႇပေႉဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မိူၼ်ၸိူင်ႉၼင်ႇ ၵူၼ်းၶိူဝ်းၶႄႇၶဝ် ၵူၼ်းၶိူဝ်းၶႄႇၶဝ် ၶိူဝ်းဢမေႇရိၵၢၼ်ႇၶဝ် ၵႂႃႇၵႃႈလႂ် ၼႂ်းၵမ်ႇၽႃႇၼႆႉ ပိူၼ်ႈဢမ်ႇႁတ်းႁႄႉႁၢင်ႈၶဝ် ဢမ်ႇႁတ်းတဵၵ်းတဵင်ၶဝ် ဢမ်ႇႁတ်းပေႉၵိၼ်ၶဝ်ၶႃႈၼႃႇ။ ပေႃးတဵၵ်းတဵင်ပေႉၵိၼ်ၶဝ်ၵေႃႈ ႁမ်ႉၺႃးၶၼ်မၼ်းတႄႉၶႃႈ။ မိူၼ်ၸိူင်ႉၼင်ႇ ၵူၼ်းၶိူဝ်းၶႄႇၶဝ် ၵႅင်ႉၶေႃးသႅၼ်ႇတိူဝ်ႇ လွၵ်ႇမႃးၼႆႉ မႃးႁဵတ်းတီႈသူၺ်ႇၵူဝ်ႇၵူဝ်ႇၼႆႉၶႃႈၼႃႇ။ ၸၢႆးဢဵၵ်ႇၵေႃႉၼၼ်ႉၼၼ်ႉ မႃးၵမ်းၵူၺ်းၶႃႈၼႃႇ၊ တၼ်းလႆႈၶၢဝ်းတၢင်း 3-4 ဝၼ်းၵူၺ်း ၸုမ်းသူၺ်ႇၵူဝ်ႇၵူဝ်ႇၶဝ် ၵႅင်ႉၶေႃးသႅၼ်ႇတိူဝ်ႇၶဝ်ၼႆႉ မႃးထႃႁူဝ်မၼ်းႁေ တဵၵ်းတဵင်မၼ်း ၸႂ်ႉႁဵတ်းမဵဝ်းမဵဝ်းႁေၼႆ ၵမ်းၼႆႉ ၶၢဝ်ႇငၢဝ်းပိုၼ်ၽႄႈၵႂႃႇၼိူဝ်ဢွၼ်ႇလၢႆးၼႆႉ ၶႄႇၶဝ်မႃးႁၢမ်းပၼ် သူၺ်ႇၵူဝ်ႇၵူဝ်ႇ ပေႃးႁၢမ်းၶႃႈၼႃႇ။ ဝၼ်းမိူဝ်ႈၼႆႉၶႃႈၼႃႇ သူၺ်ႇၵူဝ်ႇၵူဝ်ႇၼႆႉ ၶႅမ်ႉၼႃႇ ပေႃးတၼ်းမိူင်းၽီၶႃႈၼေႃႈ၊ မီးၾႆးၶဵဝ် ၾႆးၶွင်ႇ ၾႆးလႅင် ၵႅင်ႉၶေႃးသႅၼ်ႇတိူဝ်ႇ ၵၢၼ်တဵၵ်းတဵင်ပေႉၵိၼ်ၵၼ်ၼႆႉ ယူႇၵႃႈၼၼ်ႉမူတ်းၶႃႈ။ ၵမ်းလိုၼ်းသုတ်းမႃး သူၺ်ႇၵူဝ်ႇၵူဝ်ႇၼႆႉၵေႃႈ ပဵၼ်မိူင်းႁၢမ်းၵႂႃႇၶႃႈၼေႃႈ။ ၼၼ်ႉၶႃႈ ၵူၼ်းၶိူဝ်းပိူၼ်ႈၼႆႉၼႆ ပိူၼ်ႈႁၵ်ႉၵၼ် ပိူၼ်ႈၸွႆႈၵၼ် ပိူၼ်ႈထႅမ်ၵၼ်။ ၶႄႇၶဝ်ဢၼ်ထုၵ်ႇပိူၼ်ႈလွၵ်ႇမႃးၸိူဝ်းၼႆႉၵေႃႈ တင်းလူင်ပွင်ၸိုင်ႈၶႄႇ လူင်ပွင်ၸိုင်ႈထႆးၶဝ် ပိူၼ်ႈဢဝ်ဢွၵ်ႇပၼ်မူတ်းၶႃႈၼေႃႈ။ ၼႆႉၵူၼ်းၶိူဝ်းတႆးႁဝ်း ၵႂႃႇတူၵ်းၵႃႈလႂ် ဝၢၼ်ႈလႂ်မိူင်းလႂ်ၵေႃႈ ပိူၼ်ႈပေႉၵိၼ် ပိူၼ်ႈလူလၢႆ ပိူၼ်ႈႁႅမ်တၢႆၵေႃႈ ႁဝ်းဢမ်ႇၸၢင်ႈၸွႆႈသင်ၵၼ်။ လႆႈယူႇၵႆၵႆ ႁႂ်ႈၸုၵ်းႁႂ်ႈၵွတ်ႇၵႆႇတူၺ်းၵႃႈၼၼ်ႉၵူၺ်း။ ၼႂ်းမိူင်းႁဝ်းၶႃႈၵေႃႈ သိုၵ်းပလွင်ၶဝ် သိုၵ်းၵူဝ်းၵၢင်ႉၶဝ် ပိူၼ်ႈဢဝ်ပူႇၵၢင်ႉပူႇႁဵင်တႆးႁဝ်း ၵႂႃႇပေႃႉတၢႆ ၵႂႃႇႁႅမ်တၢႆၵေႃႈ သိုၵ်းတႆးႁဝ်းၶူဝ်းၶဵဝ်ၵေႃႈ ဢမ်ႇၸၢင်ႈၵႂႃႇၵႄႈလိတ်ႈၵႄႈၶႆသင်ၸွမ်း။ ဢၼ်ႁဝ်းၵႂႃႇပဵၼ်လုၵ်ႈၸုမ်းပိူၼ်ႈၼႂ်း FPNCC ၸဵတ်းၸုမ်းၼၼ်ႉၵေႃႈ လႆႈဢဝ်ပိူၼ်ႈဝႃႈလုမ်းလုမ်းၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ ၶႃႈဝႃႈတႄႉ ပွႆႇပႅတ်ႈႁႄ ၸိုဝ်ႈမုၵ်ႉၸိုဝ်ႈၸုမ်းႁဝ်းၼၼ်ႉၶႃႈၼေႃႈ။ ၶူဝ်းလၢႆးလႄႈၶူဝ်းၶဵဝ်ၼႆႉ မႃးႁူမ်ႈၵၼ်ပဵၼ်ဢၼ်လဵဝ်ၵၼ် ပေႃးၼႆၸိုင် မိူင်းတႆးၼႆႉ ဢမ်ႇၵွၼ်းၶေႃၵေႃႈ ဢမ်ႇပဵၼ်သင်ၶႃႈ။ ၶႂ်ႈႁႂ်ႈၶဝ်မႃးႁူမ်ႈၵၼ်ၵူၺ်း။ ပေႃးၶဝ်မႃးႁူမ်ႈၵၼ်ယဝ်ႉၼႆ မီးဢဵၼ်မီးႁႅင်းမႃးၶႃႈၼႃႇ တေႁဵတ်းမိူင်းသင်ၶႃႈလႃႇၵေႃႈမၼ်း တေဢဝ်မိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇၼႆႉ တေဢဝ်မိူင်းလွတ်ႈလႅဝ်းၵွၼ်းၶေႃၼႆႉ ႁဝ်းမီးဢႃႇၼႃႇဢမ်ႇၼၢတ်ႈ တေႃႇလွင်းၵၼ်ပိူၼ်ႈ တၢင်းပိူၼ်ႈ ၸၢင်ႈသဵတ်ႈၵႃႈသဵတ်ႈၶၼ်မၼ်းလႆႈ။ မၼ်းပိူၼ်ႈၸိူင်ႉၼင်ႇ ႁဝ်းၵႂႃႇၶၢႆၶူဝ်းၶၢႆၶွင်ဢႃႈ မိူၼ်ၸိူင်ႉၼင်ႇ ပေႃႇရိသတ်း သိုဝ်ႉၶဝ်ႈၶႄႇၶဝ်ႈၵၢပ်ႇၼႆလႄႈ ပွႆးယုင်ႇၼၼ်ႉၶႃႈၼႃႇ။ ပေႃးဝႃႈမၼ်းမီး သၢမ် သီႇ ႁႃႈ ပွႆးယုင်ႇၼႆ ႁဝ်းၵႂႃႇသဵတ်ႈၵႃႈသဵတ်ႈၶၼ်မၼ်းလႆႈၶႃႈ။ သူဢမ်ႇၶိုၼ်ႈပၼ်ရႃးၶႃးၼႄႇ ဢမ်ႇၶိုၼ်ႈပၼ်ၵႃႈၶၼ်မၼ်းၼႄႇ ၵႃႈၼၼ်ႉၵႃႈၼႆႉ ဢမ်ႇလႆႈႁႃႉ၊ ပေႃးဢမ်ႇလႆႈၵႃႈၼႆႉၵေႃႈ ႁဝ်းတေၵႂႃႇၶၢႆတီႈပုၼ်ႉၼေႃႈ ႁဵတ်းၼႆ။ တီႈၼႆႈႁမ်ႉ ပိူၼ်ႈႁမ်ႉၵူဝ်ၵႂႃႇၶၢႆတီႈပုၼ်ႉၼႃႇ။ ပေႃးၼၼ်ၵေႃႈ ၶိုၼ်ႈၵေႃႈၶိုၼ်ႈလႄႈ ၵဝ်တေပၼ်မႂ်းၵူၺ်း မႃးၶၢႆၵဝ်ၼႆလႃႈ ႁဵတ်းၼႆၼၼ်ႉၼႃႇ။ ပေႃးဝႃႈပွႆးယုင်ႇပွႆးၸႃး မၼ်းမီးတီႈလဵဝ်ၼႆ မၼ်းတဵၵ်းႁဝ်းပၼ်ၵႃႈႁိုဝ်ၵေႃႈ ၵႃႈလႆႈၶၢႆပၼ်မၼ်းၼေႃႈ ၵႃႈၼၼ်ႉ။ ႁဝ်းတေၵႂႃႇၶၢႆထႅင်ႈတၢင်ႇတီႈ မၼ်းမီးဢေႃႈၶႃႈလူးၼႃႇ။ မၼ်းပဵၼ်ၸိူင်ႉၼႆ။ ၼႆႉၵေႃႈ မိူၼ်ၼၼ်ႁႃႉ၊ ၶူဝ်းလၢႆးၶူဝ်းၶဵဝ်ႁဝ်း ဢမ်ႇမီးဢဵၼ်မီးႁႅင်းလႄႈ ဢမ်ႇၸၢင်ႈႁိုဝ်ၵႂႃႇတေႃႇလွင်းပိူၼ်ႈႁႃႉ။ တၢင်းၵၢၼ်မိူင်းၵေႃႈလီ ၵၢၼ်သိုၵ်းၵေႃႈလီ၊ ၵၢၼ်မိူင်းႁဝ်းၶႃႈၼႆႉ မၼ်းၵႂႃႇၸွမ်းၵူၼ်ႈၵၢၼ်သိုၵ်းၵူၺ်းၶႃႈၼႃႇ။ ပေႃးဝႃႈသိုၵ်းၼႆႉ မၼ်းလူဝ်ႇၼမ်းၼႃႈမၼ်းၵႂႃႇ၊ ၵၢၼ်မိူင်းၼႆႉ လူဝ်ႇမႃးၽၢႆႇလင်ႁႂ်ႈၼႆ။ မၼ်းမိူၼ်ၸိူင်ႉၼင်ႇ ၵႂၢႆးတင်းမၢၵ်ႇထႆဢႃႉ။ ၵႂၢႆးၼႆႉ ၵႂႃႇတၢင်းလၢၵ်ႈမၢၵ်ႇထႆ ၵႂႃႇၵမ်းလိုၼ်းၼၼ်ႉၶႃႈၼႃႇ၊ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈၵႂၢႆးႁဝ်းဢမ်ႇမီးၼႆ ပွႆႇမၢၵ်ႇထႆၵႂႃႇလၢႆလၢႆ မၢၵ်ႇထႆၵေႃႈဢမ်ႇၵႂႃႇလႆႈၶႃႈၼေႃႈ။ ပွႆႇၵႂၢႆးၵႂႃႇလၢႆလၢႆ မၢၵ်ႇထႆဢမ်ႇၵႂႃႇၸွမ်း ၵေႃႈသမ်ႉဢဝ်လိၼ်ဢွၵ်ႇလႆႈ။ ၵႂၢႆးလႄႈမၢၵ်ႇထႆ မၼ်းလူဝ်ႇလႆႈၵိုၵ်းႁွမ်းၸွမ်းၵၼ်ၵႂႃႇ။ ၵၢၼ်မိူင်းလႄႈၵၢၼ်သိုၵ်းၵေႃႈမိူၼ်ၼၼ်။ ပေႃးဝႃႈႁဝ်းမီးသိုၵ်းလၢႆလၢႆ ဢဝ်သိုၵ်းမႃးဢုပ်ႇမိူင်းၼႆၵေႃႈ သိုၵ်းၼႆႉၸၢင်ႈမႃးပေႉၵိၼ်ႁဝ်း။ ၵွပ်ႈပိူဝ်ႈဝႃႈ ၶဝ်မီးၵွင်ႈၵၢင်ႇလၢၵ်ႈၼၢၵ်ႈ ၵမ်းမႃးယွၼ်းငိုၼ်းယွၼ်းၶဝ်ႈယွၼ်းၶွၼ်ႇႁႂ်ႈၼႆ ပေႃးၶဝ်ၸႂ်လမ်မႃး ငၢပ်ႈၵႂႃႇမတ်ႉၵႂႃႇပေႃႉတႃႁေၼႆႉ ႁမ်ႉတေၵႂႃႇတေႃႇသူႈႁဝ်းၵေႃႈ သမ်ႉပေႉၶဝ်ၼႆ။ ၸင်ႇလႆႈဝႃႈ ပိူၼ်ႈဝႃႈ မိူင်းတီႇမူဝ်ႇၶရေႇသီႇၼႆႉ ပိူၼ်ႈဢဝ်ၵူၼ်းမိူင်းယိပ်းမိူင်းၼႆ ပိူၼ်ႈဢဝ်ၵူၼ်းသိုၵ်းမႃးယိပ်းမိူင်းၶႃႈၼေႃႈ။ သိုၵ်းၼၼ်ႉ ပိူၼ်ႈဝႆႉၵႅတ်ႇၶႄၵၢင်ၸိူဝ်ႉၸၢတ်ႈဝၢၼ်ႈမိူင်းၶႃႈၼႃႇ။ ၵူၼ်းမိူင်းၼႆႉ သမ်ႉလူဝ်ႇမႃးပွင်မိူင်းၼႆႁႂ်ႈၼႆ မၼ်းလူဝ်ႇလႆႈဢိင်လင်ၽင်ၼွင်ႉၵၼ်ၵႂႃႇၸိူင်ႉၼႆၶႃႈ။ ၵူၼ်းမိူင်းလႄႈၵူၼ်းသိုၵ်းၶႃႈၼေႃႈ။ ပဵၼ်သိုၵ်းမႃးယဝ်ႉၼႆၵေႃႈ ယႃႇပေပေႉၵိၼ်ပေႃႈမႄႈၵူၼ်းမိူင်း။ ပေႃးဝႃႈပေႉၵိၼ်ပေႃႈမႄႈၵူၼ်းမိူင်း ၵူၼ်းမိူင်းပၢႆႈပႅတ်ႈ ၵူၼ်းမိူင်းဢမ်ႇလႆႈႁဵတ်းၵၢၼ် သိုၵ်းၶဝ်ၵေႃႈ ဢမ်ႇၸၢင်ႈဢဝ်ၶဝ်ႈဢဝ်ၼမ်ႉၵႃႈလႂ်မႃးၵိၼ်ၶႃႈၼေႃႈ။ ၵူၼ်းမိူင်းၼႆႉ ပဵၼ်ဢူႇၶဝ်ႈဢူႇၼမ်ႉၶွင်သိုၵ်းၼၼ်ႉၶႃႈၼႃႇ။ ၵူၼ်းသိုၵ်းတေပႃးၵွင်ႈၵၢင်ႇလၢၵ်ႈၼၢၵ်ႈ ၵငၵ်ႉၵငၵ်ႉ ႁႂ်ႈၵႂႃႇထႆႇႁႆႈထႆႇၼႃး မၼ်းၵေႃႈသမ်ႉလႅပ်ႈၶႃႈၼႃႇၼေႃႈ။ သိုၵ်းမိူင်းဝႅတ်ႉၼၢမ်းၼႆႉ လီဢၢမ်းၼႃႇ မိူဝ်ႈပၢၼ်ၶဝ်လုၵ်ႉၽိုၼ်ႉၼႆႉၶႃႈၼႃႇ။ ႁဵတ်းသိုၵ်းၵူႈႁိူၼ်း ႁဵတ်းသိုၵ်းၵူႈၵေႃႉ ဢမ်ႇဝႃႈၵူၼ်းယိင်းၵူၼ်းၸၢႆး မိူဝ်ႈၽွင်းၶဝ်ထႆႁႆႈထႆၼႃးၼၼ်ႉ ပေႃးဝႃႈဢမေႇရိၵၢၼ်ႇၶဝ်မႃးၼႃႇၼႆ ၾရင်ႇသဵတ်ႈၶဝ်မႃးၼႆ တွႆႇႁွၵ်ႈ တူၵ်း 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 ၼႆလႄႈ ပွႆႇပႅတ်ႈငွၼ်းထႆႁႆႈထႆၼႃးၶဝ်ၼၼ်ႉႁႅဝ်လႄႈ တင်းၵွင်ႈႁႅဝ်ၵေႃႈ ပႂ်ႉႁူဝ်တႃႁၢင်တၢင်း ပႂ်ႉယိုဝ်းၶႃႈၼႃႇ။ ပိူၼ်ႈလုၵ်ႉၽိုၼ်ႉၼႃႇ မိူင်းပိူၼ်ႈလွတ်ႈလႅဝ်းၵွၼ်းၶေႃၼႆႉ ၵူၼ်းပိူၼ်ႈတၢႆဢၼ်လၢၼ်ႉမၼ်းၶႃႈ။ ပိူၼ်ႈလုၵ်ႉၽိုၼ်ႉၼႆႉ ပိူၼ်ႈတၼ်းၼၼ်ႉၶႃႈ။ တႆးႁဝ်းၶႃႈလုၵ်ႉၽိုၼ်ႉ ပေႃးၶႃႈလႆႈမိူင်းၼႆ ႁဝ်းၶႃႈၵေႃႈလူဝ်ႇလႆႈႁဵတ်းၸိူင်ႉၼၼ်ၼႃႇ။ တဵမ်ၵူၼ်းမိူင်းၵူၼ်းသိုၵ်း မႄႈယိင်းၵူၼ်းၸၢႆး ႁဵတ်းသိုၵ်းၵၼ်မူတ်းမူတ်း။ ၵူၺ်းၵႃႈ ယႃႇပေႁဵတ်းၵဝ်ႁဵတ်းမႂ်း ယႃႇပေႁဵတ်းမီးၶူဝ်းၶဵဝ်ၶူဝ်းလၢႆးၸိူင်ႉၼႆၶႃႈၼႃႇ။ မီးၶူဝ်းၶဵဝ်ၶူဝ်းလၢႆးႁဵတ်းၸိူင်ႉၼႆၼႆတႄႉၵေႃႈ မၼ်းပေႉပိူၼ်ႈၶႃႈ။ ၵဝ်ယၢင်ႈၽႅၼ်ႇလိၼ်မႂ်း မႂ်းယၢင်ႈၼႃႈတီႈၵဝ် ယၢင်ႈၵူၼ်းမႂ်း မႂ်းယၢင်ႈၵူၼ်းၵဝ် ႁိမ်ၵၼ်ဢူဝ်ႈႁဵတ်းၼႆ ဢမ်ႇႁူႉတီႈသုတ်းတီႈသဵင်ႈတီႈဝၢႆးလႆႈ။ ပေႃးမႃးလၢတ်ႈၶိူဝ်းလွင်ႈမိူင်းတႆးၵွၼ်းၶေႃၼႆႉ ၵႂႃႇလၢတ်ႈၼႄတီႈၽႂ်ၵေႃႈယဝ်ႉ ပိူၼ်ႈၵိူဝ်ႉလဵၼ်ႈတိၵ်းတိၵ်းၵူၺ်းၶႃႈၼႃႇ။ ၵႂႃႇလၢတ်ႈတီႈၵူၼ်းယိင်းၵေႃႈလီ ၵူၼ်းၸၢႆးၵေႃႈလီ ၵႂႃႇႁၼ်ၵၼ်တႄႉၵေႃႈတႄႉသေ မိူင်းႁဝ်းတေၵႂႃႇၵွၼ်းၶေႃၼႃႇ ၶဝ်ႁမ်ႉပၢႆၵိူဝ်ႉလဵၼ်ႈႁႄႉ။ ၵွၼ်းၵႃႈ လိူၼ် 6 လိူၼ် 7 မႃး ၵွၼ်းဢႃႈ ၵွၼ်းၶေႃသဵမ်ၼႆႉ ၸဵမ်မိူဝ်ႈပၢၼ်မႄႈႁဝ်းၶဝ်ပုၼ်ႉၼႃႇ ႁဝ်းၵေႃႈလဵၵ်ႉပုၼ်ႉၶႃႈၼႃႇ။ မိူင်း ပေႃးလိူၼ် 6 လိူၼ် 7 မႃးတႄႉ မိူင်းတႆးႁဝ်းၵွၼ်းၶေႃၼႆဝႃႈ ပႃးၶေႃသဵမ်ႁႂ်ႈၵႂႃႇၼႂ်းႁႆႈၼႂ်းသူၼ်ပုၼ်ႉၼေႃႈ ၵႂႃႇၼႂ်းၼႃးပုၼ်ႉၼေႃႈ ၵွၼ်းၶေႃၼႆဝႃႈ။ ဢၼ်တႄႉမၼ်းတႄႉ ဢမ်ႇၵွၼ်းၼႆဝႃႈ ၵွၼ်းၽႂ်ၵွၼ်းမၼ်း ၵွၼ်းၶေႃသဵမ်ၼႆဝႃႈ။ ၼႆႉ တႆးႁဝ်းၼႆႉ ဢမ်ႇပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်းယဝ်ႉ ၵွပ်ႈပိူဝ်ႈဝႃႈ သိုၵ်းတႆးႁဝ်းၶႃႈ ႁဵတ်းၵၢၼ်ၵေႃႈ ႁဵတ်းတွၼ်ႈတႃႇၸုမ်းၽႂ်ၸုမ်းမၼ်း ဢဝ်လဵၼ်ႈဢဝ်လေႃႈ ဢဝ်လဵၼ်ႈဢဝ်လေႃႈ ဢဝ်ၵူၼ်းမိူင်းႁဝ်းၶႃႈ တုၵ်ႉၶၸွမ်းၼႂ်းၵႄႈၼႂ်းၵၢင်မၼ်းတိၵ်းတိၵ်းၶႃႈၼႃႇ။ ပေႃးလၢတ်ႈဝႃႈ မိူင်းတႆးႁဝ်းတေလွတ်ႈလႅဝ်းၵွၼ်းၶေႃၼႆ ပိူၼ်ႈပေႃးလႄႇၵိူဝ်ႉၵၼ်လဵၼ်ႈဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈႁႂ်ႈမၼ်းလီၼႆ ၶူဝ်းလၢႆးတင်းၶူဝ်းၶဵဝ်ၼႆႉ လူဝ်ႇလႆႈမႃးႁူမ်ႈပဵၼ်ဢၼ်လဵဝ်ၵၼ်ႁေ တေႃႇသူႈ ဢဝ်ၵၢၼ်သိုၵ်းၵၢၼ်မိူင်းတေႃႇသူႈႁေၼႆ ၼင်ႇႁိုဝ်တႆးႁဝ်းၶႃႈ ပေႃးတေလႆႈယူႇၵတ်းယူႇယဵၼ်။ ဢၼ်ႁဝ်းႁဵတ်းသိုၵ်းမႃးဢေႃႈ ၶၢဝ်းတၢင်း 60-70 ပီမႃးၼႆႉ မီးတႄႉႁဝ်းမႃးယွၼ်းၵိၼ်ၶဝ်ႈၵူၼ်းမိူင်းၵူၺ်း။ ႁဝ်းဢမ်ႇဢဝ်ႁူမ်ႇလူမ်ႈၵူၼ်းမိူင်းလႆႈ၊ ႁဝ်းဢမ်ႇဢဝ်ႁူမ်ႇလူမ်ႈၵူၼ်းမိူင်းပၼ်လႆႈ၊ ႁဝ်းဢမ်ႇႁဵတ်းပၼ်ႁူဝ်ႉၵူၼ်းမိူင်းလႆႈၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းၽုၵ်ႇဝႆႉမၢၵ်ႇၶဝ်ႈတဝ်ႈၼမ်ႉ ပေႃးဝႃႈႁဝ်းဢမ်ႇမီးႁူဝ်ႉမီးႁိူၵ်ႈမၼ်း ဝူဝ်းၵႂၢႆးၶႂ်ႈၶဝ်ႈၵေႃႈၶဝ်ႈ ၶႂ်ႈဢွၵ်ႇၵေႃႈဢွၵ်ႇၼႆ မၢၵ်ႇၶဝ်ႈတဝ်ႈၼမ်ႉႁဝ်းဢမ်ႇလႆႈၵိၼ်သေပွၵ်ႈၶႃႈၼႃႇ။ မၼ်းမိူၼ်ၼႆၶႃႈ၊ ႁဝ်းမီးသိုၵ်းမႃးမိူၼ်ႁူဝ်ႉႁဝ်း၊ ႁူဝ်ႉႁဝ်းၵေႃႈ မၼ်းသမ်ႉပွင်ႇဝႆႉၶႃႈၼေႃႈ။ ဝူဝ်းၵႂၢႆးၶႂ်ႈၶဝ်ႈမိူဝ်ႈလႂ်ၵေႃႈၶဝ်ႈ၊ ၶႂ်ႈဢွၵ်ႇမိူဝ်ႈလႂ်ၵေႃႈဢွၵ်ႇ။ ၽႂ်ၶႂ်ႈမႃးႁႅမ်တၢႆၵူၼ်းမိူင်းႁဝ်းၵေႃႈ ႁႅမ်တၢႆ၊ တၢႆၵူႈၸွၵ်းၵူႈၸဵင်ႇ တၢႆမူတၢႆမႃ ႁဵတ်းၼႆ။ ႁဝ်းဢမ်ႇလႆႈဢႃးၵူဝ်းၵူၼ်းသိုၵ်းႁဝ်းၶႃႈတႄႉတႄႉၶႃႈၼႃႇ။ မၼ်းမိူၼ်ႁိုဝ်ၼႆ မၼ်းမိူၼ်ၸိူင်ႉၼင်ႇႁဝ်းၶႃႈ ၵႂႃႇၵူဝ်းၵႂၢႆႇ ယၢင်ႇႁႂ်ႈမဵဝ်းမဵဝ်းၼႆၶႃႈၵႂႃႇ ၵႂႃႇၵူဝ်းၵႂၢႆႇ ၵႂႃႇယွၼ်းသူးဢဝ် ၵႂႃႇယွၼ်းသူးဢဝ် ႁႂ်ႈၼၼ်ႉ ဢမ်ႇမီးဢမ်ႇပဵၼ်ၼႆ လူဝ်ႇလႆႈမီးဝႆႉၼႆၶႃႈၼေႃႈ လူဝ်ႇလႆႈမီးဝႆႉ။ သိုၵ်းႁဝ်းၼႆႉၵေႃႈ ယႃႇပေႁႂ်ႈမၼ်းလႆႈၵူဝ်းၵႂၢႆႇဢဝ်ၸိူင်ႉၼၼ်ၶႃႈၼႃႇ။ လၢၵ်ႈၽွႆးႁဝ်းၼႆလႄႈ ႁဝ်းၵူဝ်းၵႂၢႆႇလၢၵ်ႈၽွႆးႁဝ်း ႁဝ်းၵႂႃႇဝႆႈၶမ်ဝႆႈၼႂ်ယူႇၼႆသေတႃႉ လၢၵ်ႈၽွႆးႁဝ်း မၼ်းၵုမ်းၶွင်းႁဝ်းၶႃႈလူးၼႃႇ။ ၼႆႉၵေႃႈမိူၼ်ၼၼ်ၼႃႇ သိုၵ်းတႆးႁဝ်း ႁဝ်းမီးဝႆႉ လူဝ်ႇႁႂ်ႈမၼ်းၵုမ်းၶွင်းပၼ် ၵူၼ်းဝၢၼ်ႈၵူၼ်းမိူင်းႁဝ်းၼၼ်ႉၶႃႈၼႃႇ။ ပေႃးဝႃႈသိုၵ်းတႆးႁဝ်းၶႃႈ ၵုမ်းၶွင်းပၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းလႆႈၼႆ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ တေလႆႈၶိုၼ်းမိူဝ်းယူႇမိူင်းတႆးႁဝ်းၶိုၼ်း၊ မိူင်းတႆးႁဝ်းၶႃႈၵေႃႈ တေၶိုၼ်းမႃးၶိုၼ်း၊ ပိူၼ်ႈၵေႃႈ တေမိူဝ်းဢဝ်တီႈႁႆႈတီႈသူၼ်တီႈၼႃးပိူၼ်ႈၶိုၼ်းႁေ ႁဵတ်းသၢင်ႈႁၢင်ႈပွင်ၶိုၼ်းၼႆ။ ၵူၺ်းၵႃႈ သိုၵ်းတႆးႁဝ်းၶႃႈၼႆႉ ၵုမ်ႇမႃးယၵ်ႉၵိၼ်ယွတ်ႈမၼ်းတိၵ်းတိၵ်းၼႃႇ၊ သူမ်ႈၵႅင်းႁဝ်းၶႃႈၼၼ်ႉၶႃႈၼႃႇ။ သူမ်ႈၵႅင်းႁဝ်းၶႃႈၼၼ်ႉ မႃးယၵ်ႉၵိၼ်ယွတ်ႈမၼ်း ၵူႈပီၵူႈပီၶႃႈၼေႃႈ။ ၽုၵ်ႇသမ်ႉၽုၵ်ႇ လုမ်းလႃးၵေႃႈသမ်ႉလုမ်းလႃးၼႆ။ မီးယူႇတူၼ်ႈၵဝ်ႇတူၼ်ႈလဵဝ်ၼၼ်ႉ ပေႃးႁိုင်မႃး တူၼ်ႈၼၼ်ႉၵေႃႈတၢႆၶႃႈၼေႃႈ။ ဢေႃႈ မၼ်းပဵၼ်ၸိူင်ႉၼႆၶႃႈ။ ၼင်ႇႁိုဝ်ပေႃးတေ ၵူၼ်းမိူင်းပေႃးတေလႆႈၸႂ်ယႂ်ႇသိုၵ်းၼၼ်ႉၵေႃႈ သိုၵ်းတႆးႁဝ်း လူဝ်ႇလႆႈဢဝ်ႁူမ်ႇလူမ်ႈပၼ်ၵူၼ်းမိူင်းႁဝ်းၶႃႈၼေႃႈ။ ၽႂ်ၸုမ်းလႂ်မႃးႁဵတ်းသင်ၵူၼ်းမိူင်းႁဝ်းၵေႃႈ ႁဝ်းလူဝ်ႇၵႅတ်ႇၶႄၵင်ႈပၼ်။ သင်ၸိူဝ်ႉဝႃႈ ၵူၼ်းမိူင်းႁဝ်းလႆႈၽိတ်းလႆႈပိူင်ႈၵၼ်ၵႂႃႇ ယႃႇပေၵႂႃႇၶႃႈၵၼ်တၢႆ။